မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း သၢႆငၢႆငဝ်းလၢႆး ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၵႂႃႇထႅမ်ၼမ်ႉမၼ်းၼႆၶႃႈ။ ပေႃးယဝ်ႉၵေႃႈ မိူဝ်ႈလဵဝ်ၼႆႉ လႆႈႁၼ်တင်းၽူႈယႂ်ႇၵူၼ်းလူင် တီႈတၢင်းၾင်ႇမိူင်းထႆးၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇဢွၵ်ႇမႃးဝႃႈ တေလႆႈၶၢႆၼမ်ႉမၼ်းပၼ် ပီႈၼွင်ႉၵူၼ်းထႆးဢွၼ်တၢင်းၼႆၶႃႈဝႃႈ။ ၽူႈယႂ်ႇၵူၼ်းလူင် တီႈမိူင်းႁူမ်ႈတုမ်ၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇမႃးယဝ်ႉၶႃႈဢေႃႈဝႃႈ လူတ်ႉၵႃးသႅၼ်းလႂ် ဢၼ်တီႈတေၸၢင်ႈႁေႃႈလႆႈၵူႈဝၼ်းလႄႈ သႅၼ်းလႂ် ဢၼ်တီႈတေဢမ်ႇၸၢင်ႈႁေႃႈလႆႈၵူႈဝၼ်းၼႆၶႃႈ။ ႁဝ်းၶႃႈပီႈၼွင်ႉ ႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းတွၼ်ႈၼႆႉ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ႁၢင်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉတီႈဝဵင်းမျႃႉဝတီႇလႄႈ တႃႈၶီႈလဵၵ်းၶႃႈ ဢွၼ်ၵၼ်မႃးပႂ်ႉၸႅၼ်ႇထႅဝ် တိူမ်းၼမ်ႉမၼ်း ယွၼ်ႉၵွပ်ႈပိူဝ်ႈဝႃႈ မႆႈၸႂ်ဝႃႈ ၵူဝ်ၼမ်ႉမၼ်းၼႆႉမၼ်းၶၢတ်ႇ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေ မိူင်းထႆးၼႆႉၵေႃႈ သင်ႇၵိုတ်းလွင်ႈသူင်ႇၼမ်ႉမၼ်းၼႆႉ မႃးတီႈမိူင်းႁူမ်ႈတုမ်ၸူဝ်ႈၶၢဝ်းၼႆၶႃႈ။ ႁဵတ်းႁႂ်ႈပမ်ႉၼမ်ႉမၼ်းလၢႆလၢႆတီႈ ၼႂ်းဝဵင်းမျႃႉဝတီႇၼႆႉၵေႃႈ ပိၵ်ႉၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းၵမ်ႈပႃႈၼမ်ၶႃႈၼေႃႈ ပိူၼ်ႈၵေႃႈမႆႈၸႂ်ႁႅင်းၼႃႇ ၵူဝ်ဝႃႈလူဝ်ႇၸႂ်ႉတိုဝ်းသေၵေႃႈ ဢမ်ႇမီးၼမ်ႉမၼ်း ႁဵတ်းၸိူင်ႉၼႆႁေလႄႈ မၢင်ၵေႃႉၵေႃႈ ဢဝ်တင်းတဝ်ႈဝႃႈ ပုင်းဝႃႈ ႁဵတ်းၸိူင်ႉၼႆ မႃးထႅမ်ဝႆႉႁဵတ်းၼႆဢေႃႈ။ မၢင်ၸိူဝ်းၵေႃႈ တႅပ်းတတ်းသိၼ်ၸႂ် ႁေႃႈမႃးတၢင်းၾင်ႇမိူင်းထႆးၼႆႉႁေၵေႃႈ မႃးတိူမ်းၼမ်ႉမၼ်းႁဵတ်းၼႆဢေႃႈ။ ငဝ်းလၢႆးတႄႉၵေႃႈ တေလႆႈဝႃႈ သုၵ်ႉသၵ်ႉသူၼ်သိၼ်သၢၼ်လူင်ဝႆႉၶႃႈၼေႃႈ။ ယွၼ်ႉပိူဝ်ႈလၢႆလၢႆၵေႃႉၵေႃႈ မႆႈၸႂ်ဝႃႈ ၵူဝ်ၼမ်ႉမၼ်းဢမ်ႇမီး ၵူဝ်ဢမ်ႇမီးၼမ်ႉမၼ်းၸႂ်ႉဝႃႈ ၸိူဝ်းၼႆႉႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ သၢႆငၢႆငဝ်းလၢႆးတီႈမႄႈသၢႆၶႃႈၼႃႇ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၽူႈယႂ်ႇၵူၼ်းလူင်ၶဝ် ဢွၵ်ႇၶေႃႈပိုၼ်ၽၢဝ်ႇမႃးယဝ်ႉၼႆၶႃႈဢေႃႈ။ တီႈၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး မိူင်းထႆးၼၼ်ႉၶႃႈ ၼႂ်းဝၼ်းထီႉ 2 လႄႈ ဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ၼႆႉ မီးၵူၼ်းၾင်ႇတႃႈၶီႈလဵၵ်းၶႃႈၼေႃႈ လုၵ်ႉတီႈတၢင်းၾင်ႇမိူင်းတႆးၼႆႉသေၵေႃႈ ၶဝ်ႈသိုဝ်ႉထႅမ်ၼမ်ႉမၼ်းၸၢၵ်ႈ ၼမ်ၼႃႇၽႅဝ်လႄႈ ပမ်ႉၼမ်ႉမၼ်းမၢင်တီႈမၢင်တီႈၼႆႉ ဢဝ်ၼမ်ႉမၼ်းမူတ်းသဵင်ႈၵႂႃႇၶႃႈ။ ၼင်ႇႁိုဝ်တေလႆႈၵႄႈလိတ်ႈလွင်ႈၶွင်ႉၶမ်လွင်ႈၼႆႉသေၵေႃႈ ၽူႈၵွၼ်းၸႄႈတွၼ်ႈၵဵင်းႁၢႆး ၸင်ႇမီးၶေႃႈၵႂၢမ်းသင်ႇထိုင်တီႈ ၽူႈၵွၼ်းၸႄႈဝဵင်းမႄႈသၢႆ ႁႂ်ႈႁဵတ်းသၢင်ႈၸွမ်းၼင်ႇႁူၵ်းၶေႃႈၼႆႉ။ ၼႂ်းၶေႃႈပိုၼ်ၽၢဝ်ႇဢၼ်ဢွၵ်ႇမိူဝ်ႈဝၼ်းထီႉ 3 ယၢမ်းဝၢႆးဝၼ်းၼၼ်ႉ ပႃးဝႆႉဝႃႈ ၶေႃႈထီႉ 1 ၼမ်ႉမၼ်းၸၢၵ်ႈၼၼ်ႉ ႁႂ်ႈၶၢႆပၼ်ပီႈၼွင်ႉၵူၼ်းထႆး ဢၼ်မီးမၢႆၾၢင်ထႆးသေၵွၼ်ႇ။ ပိူင်လူင်မၼ်းၼႆႉတႄႉၵေႃႈ ၵူၼ်းႁဵတ်းၵၢၼ်ၾၢႆႇၽုၵ်ႇသွမ်ႈ ၵူၼ်းလူဝ်ႇဢွၵ်ႇၶၢဝ်းတၢင်း ၵူၼ်းသူင်ႇၶူဝ်းၶွင်လႄႈ ၵူၼ်းဢၼ်လူဝ်ႇၸႂ်ႉ ၼႂ်းၽဝၵူႈဝၼ်းဝၼ်းၼၼ်ႉၼႆဢေႃႈ။ ၶေႃႈထီႉ 2 တိုၼ်းတေဢမ်ႇလႆႈၶၢႆပၼ်ၼမ်ႉမၼ်း ဢၼ်ဢဝ်ပုင်းသေၵေႃႈ သိုဝ်ႉဝႆႉဢၼ်လိူဝ်မၼ်း ၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉ ဢဝ်တင်းတဝ်ႈတင်းပုင်းသေၵေႃႈ ၵႂႃႇသိုဝ်ႉဝႆႉ ပိူဝ်ႈတႃႇၸႂ်ႉတိုဝ်း ဝၼ်းတႃႇမိူဝ်းၼႃႈဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ။ တေလႆႈၶၢႆပၼ်ဢၼ်ထႅမ်ၼႂ်းထၢင်ၼမ်ႉမၼ်း ၼႂ်းလူတ်ႉၼႂ်းၵႃးၵႃႈၼၼ်ႉၵူၺ်း။ သင်ဝႃႈလူဝ်ႇၸႂ်ႉၼႂ်းၼႃႈၵၢၼ် မိူၼ်ၸိူင်ႉၼင်ႇ ၽုၵ်ႇသွမ်ႈၵေႃႇသၢင်ႈၸိူဝ်းၼၼ်ႉ ပေႃးဝႃႈၼႆၸိုင် တေလႆႈတၢင်ႇမၢႆၾၢင် တႅမ်ႈၸိုဝ်ႈလႄႈ ၼႃႈၵၢၼ်ဢၼ်ၸႅင်ႈၸႅင်ႈလႅင်းလႅင်းမၼ်း။ ၶေႃႈထီႉ 3 ပေႃးဝႃႈပဵၼ်ၵူၼ်းတၢင်ႇၶိူဝ်းမႃးသိုဝ်ႉ တေလႆႈတၢင်ႇမၢႆၾၢင် လူင်းထပဵၼ်း ၸိုဝ်ႈၼႃႈၵၢၼ် လွင်ႈတၢင်းဢၼ်လူဝ်ႇၸႂ်ႉတိုဝ်းၼမ်ႉမၼ်း ဢမ်ႇၶႂ်ႈၶၢႆပၼ်ၵေႃႈလႆႈ။ သင်ၸိူဝ်ႉၼင်ႇဝႃႈ ၵူၼ်းၶၢႆၼမ်ႉမၼ်းဝႃႈ ႁဝ်းဢမ်ႇၶႂ်ႈၶၢႆပၼ်သူ ႁဵတ်းၼႆၵေႃႈ ႁဵတ်းလႆႈၼႆၶႃႈဝႃႈၼႃႇ။ ၶႅၼ်းယွမ်းတၢင်းၼမ်မၼ်းသေၵေႃႈ ၶၢႆပၼ်ႁဵတ်းၼႆၵေႃႈလႆႈ။ ပေႃးဝႃႈမႃးသိုဝ်ႉ တႃႇ 2 လိတ်ႉ ၶၢႆပၼ် 1 လိတ်ႉ ႁဵတ်းၸိူင်ႉၼႆၼေႃႈ။ တူဝ်ယၢင်ႇမၼ်း ထီႉ 4 ၼႆႉၵေႃႈ သင်ထူပ်းႁၼ် မႃးထႅမ်ၼမ်ႉမၼ်းလိူဝ်သေဢၼ်လူဝ်ႇ မိူၼ်ၸိူင်ႉၼင်ႇဝႃႈ 1 ဝၼ်းၼႆႉ မႃးထႅမ်လိူဝ်သေၼိုင်ႈပွၵ်ႈ ပေႃးဝႃႈၼႆၸိုင် ဢမ်ႇၶၢႆပၼ်ၵေႃႈလႆႈၼႆၶႃႈဝႃႈ။ ၶေႃႈထီႉ 5 ၶႃႈ သင်ဝႃႈၼႂ်းၸႄႈဝဵင်းမႄႈသၢႆၼႆႉ ၼမ်ႉမၼ်းမူတ်းၵႂႃႇ ပေႃးဝႃႈၼႆၸိုင် ၶႅၼ်းတေႃႈၵႂႃႇထႅမ်ၸႄႈဝဵင်းဢၼ်မီးႁိမ်းႁွမ်းၸမ်ၸိူဝ်းၼၼ်ႉၼႆဢေႃႈ။ ၶေႃႈထီႉ 6 ပေႃးဝႃႈလႆႈႁၼ် သိမ်းၶၢင်ႉဝႆႉၼမ်ႉမၼ်းၸၢၵ်ႈ ဢမ်ႇၼၼ်ၵေႃႈ မီးယူႇလႄႈ ဢမ်ႇၶၢႆပၼ် ပေႃးဝႃႈၼႆၸိုင် တိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ်လႆႈၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တေဢဝ်တၢင်းၽိတ်း ၸွမ်းၼင်ႇမၢႆမီႈမီးဝႆႉၼၼ်ႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ငဝ်းလၢႆးမိူဝ်ႈလဵဝ်ၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ငဝ်းလၢႆးတီႈမိူင်းႁူမ်ႈတုမ်ၶႃႈ။ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိုၼ်ၽၢဝ်ႇဢွၵ်ႇမႃးယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ၼႆႉ ၾၢႆႇၶွင်ႇသီႇႁူမ်ႇလူမ်ႈ ၵႅတ်ႇၶႄၸိူဝ်ႉၸၢတ်ႈ ၶွင်ႇသီႇသိုၵ်းမၢၼ်ႈၶဝ် ဢွၵ်ႇၶေႃႈပိုၼ်ၽၢဝ်ႇ တႃႇတေဢွမ်ဢီႈ ၽိမ်းၸႂ်ႉၽိမ်းတိုဝ်း ၼမ်ႉမၼ်းၸၢၵ်ႈ ၸိူင်ႉၼႆၶႃႈ။ ၼႂ်းၽိုၼ်လိၵ်ႈၼၼ်ႉ တႅမ်ႈမွၵ်ႇလၢတ်ႈဝႃႈ ယၢမ်းၽွင်းတေႃႈလဵဝ် ငဝ်းလၢႆးၵၢၼ်မိူင်း မိူင်းလုမ်ႈၾႃႉ တီႈပွတ်းဝၼ်းဢွၵ်ႇၵၢင် ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉလႄႈ ႁိူဝ်းသၢင်ႇၽေႃးတေႃႉတၢင်ႇ ၼမ်ႉမၼ်းၼႆႉၵေႃႈ ႁူပ်ႉထူပ်းလွင်ႈၶွင်ႉၶမ် မိူၼ်ၸိူင်ႉၼင်ႇ ဢၼ်ပဵၼ်ဝွင်ႇၵႅပ်ႈႁေႃးမုတ်ႉၼႆႉၵေႃႈ ၾၢႆႇဢီႇရၢၼ်းၶဝ် ပိုၼ်ၽၢဝ်ႇပိၵ်ႉယဝ်ႉၼၼ်ႉၶႃႈၼႃႇ။ လိူဝ်သေၼၼ်ႉၵေႃႈ သမ်ႉလွင်ႈငိုတ်ႈပႃးဝႃႈ သင်ဝႃႈႁိူဝ်းဢၼ်လႂ် လွမ်တၢင်ႇၵေႃႈ တေၸၢင်ႈၺႃးၽဝ် ႁဵတ်းၼႆၼႃႇ။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်တေလႆႈဢွမ်ဢီႈၸႂ်ႉတိုဝ်းၼမ်ႉမၼ်းၸၢၵ်ႈ ႁႂ်ႈပေႃးၵုမ်ႇထူၼ်ႈၼၼ်ႉ တင်ႈတႄႇဢဝ်ဝၼ်းထီႉ 7 လိူၼ်ထူၼ်ႈ 3 ပီ 2026 ၼႆႉၵႂႃႇ လူတ်ႉၵႃးၵူႈသႅၼ်းသႅၼ်း ႁႂ်ႈၶပ်းႁေႃႈၸွမ်းၼင်ႇမၢႆမီႈ ဢၼ်မၵ်းမၼ်ႈပၼ် လူတ်ႉၵႃးသုၼ်ႇတူဝ်ၼၼ်ႉ တေလႆႈႁေႃႈ ဝၼ်းဝဵၼ်ႉဝၼ်း ၸွမ်းၼင်ႇတူဝ်ၼပ်ႉ လူတ်ႉၸဝ်ႈၵဝ်ႇ တူဝ်ၼပ်ႉၵူပ်ႉ မိူၼ်ၸိူင်ႉၼင်ႇ 2A 4A လႄႈ တူဝ်ၼပ်ႉၵိၵ်ႈ မိူၼ်ၸိူင်ႉၼင်ႇ 1A 3A။ ပေႃးဝႃႈပဵၼ်လူတ်ႉၶိူင်ႈသႅင်ႇၵႄႇ EV လႄႈ ၵႃး EV ဢမ်ႇၼၼ်ၵေႃႈ လူတ်ႉၵႃးၾႆးၾႃႉၼၼ်ႉၼႃႇၼေႃႈ ဢၼ်ၸႂ်ႉတိုဝ်းၾႆးၾႃႉတႄႉၵေႃႈ ႁေႃႈလႆႈယူႇၵူႈမိူဝ်ႈဝၼ်းၼႆၶႃႈဢေႃႈ။ ၵႃးတၢင်ႇၵူၼ်းမိူင်းၵူႈဝၼ်း မိူၼ်ၸိူင်ႉၼင်ႇ လူတ်ႉသၢႆလႅင်းၵႃး ၵႃးပၢတ်ႉ ၵႃးထႅၵ်ႉသီႇ ၵႃးတၢင်ႇၼမ်ႉမၼ်းၸၢၵ်ႈလႂ် ၵႃးၵေႃႇသၢင်ႈလႂ် ၵႃးတၢင်ႇၵူၼ်း ၵႃးတၢင်ႇၵူၼ်းပဵၼ် ၵႃးတၢင်ႇၵူၼ်းလူႉသဵင်ႈသၢႆၸႂ် ၵႃးၵဵပ်းယုၵ်းယၵ်းလႄႈ ၸိူဝ်းၼၼ်ႉတႄႉၵေႃႈ ႁေႃႈလႆႈယူႇၵူႈဝၼ်းၼႆၶႃႈဢေႃႈ။ ၵူၼ်းၵႃႉၶၢႆၼမ်ႉမၼ်းသေဢမ်ႇဝႃႈ ၵူၼ်းမိူင်းသေဢမ်ႇဝႃႈ တိုၼ်းတေဢမ်ႇလႆႈသိမ်းၶင်ဝႆႉၼမ်ႉမၼ်းၸၢၵ်ႈ တိုၼ်းတေဢမ်ႇလႆႈၶိုၼ်ႈၵႃႈၶၼ်ၶၢႆမၼ်းၼႆဢေႃႈ။ မၢႆမီႈၼႆႉ မၵ်းမၼ်ႈတေႃႇထိုင်ၶေႃႈပိုၼ်ၽၢဝ်ႇမႂ်ႇ ဢမ်ႇပႆႇဢွၵ်ႇမႃးၶႃႈ။ သင်ဝႃႈဢမ်ႇႁဵတ်းၸွမ်းၼင်ႇမၢႆမီႈၼႆၸိုင် တေဢဝ်တၢင်းၽိတ်းၵႂႃႇၼႆၶႃႈဢေႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် ပေႃးတေၸၢင်ႈလႆႈႁပ်ႉႁူႉလႄႈ ႁၢင်ႈႁႅၼ်း တူဝ်တၼ်းႁပ်ႉမိုဝ်းၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼႃ။ မိူၼ်ၸိူင်ႉၼင်ႇတီႈဢၼ်ပိူၼ်ႈမၵ်းမၼ်ႈဝႆႉဝႃႈ တူဝ်ၼပ်ႉမိူၼ်ၼင်ႇ 2A 4A ၼႆ ဢၼ်ၼႆႉၶႃႈၵေႃႈ ဢမ်ႇပေႃးၶႂ်ႈႁူႉတီႈပွင်ႇမၼ်းၶႃႈၼႃ။ သင်ဝႃႈပီႈၼွင်ႉႁဝ်းၶႃႈႁူႉၼႆ ၽိူမ်ႉထႅမ်ၶေႃႈမုၼ်းမႃးလႆႈ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းပွင်ႇဝႃႈ ႁေႃႈဝၼ်းဝဵၼ်ႉဝၼ်း ႁဵတ်းၼႆၼၼ်ႉၶႃႈၼႃၼေႃႈ။ သၢႆငၢႆငဝ်းလၢႆးမိူဝ်ႈလဵဝ်ၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၼႆႉၶႃႈၼေႃႈ ၵေႃႈတေၶႂ်ႈႁူႉဝႃႈ သၢႆငၢႆငဝ်းလၢႆးတီႈမိူင်းဢမေႇရိၵႃႇၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈတေယွၼ်းၶႆႈၼႄၶႃႈၼႃ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ လၢႆလၢႆတီႈလၢႆလၢႆမိူင်းၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်တူင်ႉတိုၼ်ႇၵၼ်ၼႆၶႃႈၼႃ။ ဢၼ်တီႈၵူၼ်းတင်းၼမ်တင်းလၢႆၵႂႃႇၶဝ်ႈထႅဝ် သိုဝ်ႉၼမ်ႉမၼ်းၼႆႉ ဢမ်ႇၸႂ်ႈလႄႈဝႃႈပဵၼ်တီႈမႄႈသၢႆ မႄႈဝတီႇၵႃႈၼၼ်ႉၵူၺ်းၶႃႈၼေႃႈ။ တီႈဝဵင်းၵဵင်းမႆႇ ယဝ်ႉၵေႃႈတၢင်ႇဝဵင်းလႄႈ ၸိူဝ်းၼႆႉၵေႃႈလႆႈႁၼ်မႃးပႃးယဝ်ႉၼႆၼေႃႈ မိူဝ်ႈလဵဝ်ၼႆႉၶႃႈၼႃ။ ၶႃႈတေယွၼ်းၶႆႈၼႄ ငဝ်းလၢႆးတီႈမိူင်းဢမေႇရိၵႃႇဢိတ်းၼိုင်ႈၼႆၶႃႈဢေႃႈ။ ပေႃးဝႃႈမႃးတူၺ်းတႄႉၵေႃႈ သၢႆငၢႆငဝ်းလၢႆးမၼ်းၼႆႉတႄႉ မၼ်းၵေႃႈဢမ်ႇပေႃးလႆႈႁၼ်လၢၵ်ႇလၢႆးဢီႈသင်ၵႃႈႁိုဝ်ၶႃႈၼႃ။ ယွၼ်ႉၵွပ်ႈပိူဝ်ႈဝႃႈ လႆႈႁပ်ႉႁူႉဝႃႈ တီႈမိူင်းဢမေႇရိၵႃႇၼႆႉ ပိူၼ်ႈၵေႃႈမီးဝႆႉၼမ်ႉမၼ်းဢၼ်ပဵင်းပေႃး တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ၸႂ်ႉတိုဝ်းယူႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ ဢၼ်တိူဝ်ႉၶိူၵ်ႈတႄႉၵေႃႈ ၵႃႈၶၼ်မၼ်းၼႆၶႃႈဢေႃႈ။ လႆႈႁူႉဝႃႈ ၵႃႈၶၼ်တႄႉၵေႃႈ မၼ်းၶိုၼ်ႈၸွမ်းလွၵ်းၵၢတ်ႇလူၵ်ႈၼၼ်ႉၶႃႈၼႃၼေႃႈ၊ ၶိုၼ်ႈယူႇမွၵ်ႈ 6 ထိုင် 8% လႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ တေပဵၼ်ၼႂ်းတွၼ်ႈဢၼ်ပဵၼ်ၵုၼ်ႇၵႃႉတၢင်းၶၢႆ ႁဵတ်းၸိူင်ႉၼႆၶႃႈ၊ မၼ်းၵေႃႈတေၶိုၼ်ႈဢိတ်းဢိတ်းဢွတ်းဢွတ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းႁူဝ်ႁုပ်ႈႁုပ်ႈမၼ်းၼႃႇတႄႉၵေႃႈ ၵူၼ်းဢၼ်ယူႇဝႆႉတီႈမိူင်းဢမေႇရိၵႃႇတႄႉၵေႃႈ မၼ်းၵေႃႈဢမ်ႇပေႃးမီးလွင်ႈလၢၵ်ႇလၢႆး ဢမ်ႇၼၼ်ၵေႃႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈဢီႈသင်လၢၵ်ႇလၢႆးၵႃႈႁိုဝ်ၶႃႈၼႃ။ မၼ်းယွၼ်ႉၵွပ်ႈပိူဝ်ႈဝႃႈ မၼ်းမီးၼမ်ႉမၼ်းၸႂ်ႉယူႇဢႃႈ၊ ၼမ်ႉမၼ်းၵေႃႈမီးယူႇ ဢီႈသင်ၵေႃႈမီးယူႇ ႁဵတ်းၼႆၼႆႉ ၵေႃႈၶၼ်မၼ်းတေၶိုၼ်ႈမႃးဢိတ်းၼိုင်ႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ ပီႈၼွင်ႉႁဝ်း။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေႁၼ်ထႅင်ႈဢၼ်ၼိုင်ႈၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶႃႈၼေႃႈ၊ လူင်ပွင်ၸိုင်ႈဝႃႈ ၽူႈမီးပုၼ်ႈၽွၼ်း ၽၢႆႇလႂ်ၽၢႆႇၼၼ်ႉၼႆ လွင်ႈႁၢင်ႈႁႅၼ်းႁပ်ႉမိုဝ်းဝႃႈ လွင်ႈဝၢင်းၽႅၼ်ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ လႆႈႁၼ်ဝႃႈပိူၼ်ႈမီးလွင်ႈႁၢင်ႈႁႅၼ်းတီႈလီတႄႉ တေဝႃႈလႆႈၸိူင်ႉၼႆၼေႃႈ ပီႈၼွင်ႉၼေႃႈ။ ဢေႃႈ ငဝ်းလၢႆးတႄႉၵေႃႈ ပဵၼ်ဝႆႉႁဵတ်းၼႆယဝ်ႉၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢၼ်ၵူၼ်းဝၢၼ်ႈၵူၼ်းမိူင်း ၵႂႃႇၶဝ်ႈထႅဝ်ႁေ သိုဝ်ႉၼမ်ႉမၼ်းတႄႉၵေႃႈ ဢမ်ႇႁၼ်ၼႆၶႃႈၼေႃႈ၊ မၼ်းဢမ်ႇမီးၼႆၶႃႈ။ ၸိူင်ႉဝႃႈၵႂႃႇမိူဝ်ႈၵႆႈၼၼ်ႉဢေႃႈၶႃႈ၊ ဢၼ်တိူဝ်ႉၵေႃႈ မၼ်းတေၶၼ်မၼ်းၶိုၼ်ႈမႃးဢိတ်းၸိူင်ႉၼၼ်ၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။